ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵတ်းလိၵ်ႈၶႄႇၸွမ်းၵၼ် ဝၼ်းလိၼ်ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ၵူဝ်းသီႇ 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 ဢၼ်ပူၼ်ႉမႃး ဢၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ ဢၼ်ပူၼ်ႉမႃး။ 很早以前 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 မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈၼၼ်ႉၼႆၶႃႈၼေႃႈ မိူဝ်ႈၵူႈပွၵ်ႈၼၼ်ႉၼႆၶႃႈ မၼ်းတေပွင်ႇဝႃႈ မိူဝ်ႈၵူႈပွၵ်ႈၼၼ်ႉၼႆၶႃႈၼေႃႈ။ 未来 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 ဝၼ်းတၢင်းၼႃႈၼႆၶႃႈၼေႃႈ ဝၼ်းတၢင်းၼႃႈ ဝၼ်းတၢင်းၼႃႈၼႆႉ မိူၼ်ၸိူင်ႉၸိူဝ်းလႂ်ၼႆၶႃႈၼေႃႈ မိူၼ်ၸိူင်ႉ ပေႃးဝႃႈတၢင်းၼႃႈႁဝ်းၼၼ်ႉ မၼ်းတေပဵၼ်ၸိူဝ်းၸိူဝ်းၼႆၸိူင်ႉၼႆၶႃႈၼေႃႈ မၼ်းမိူၼ်ၸိူင်ႉဝႃႈ ၵႂၢမ်းထႆးၵေႃႈ မိူၼ်ၸိူင်ႉဝႃႈ ဢၼႃႇၶူတ်ႉၼၼ်ႉၶႃႈ လႄႈ ႁဝ်းၶဵၼ်ဝႆႉဝႃႈ ဝၼ်းတၢင်းၼႃႈၼႆၶႃႈၼေႃႈ မၼ်းတေပွင်ႇၸႂ်ၵၼ်ငၢႆႈၸိူင်ႉၼႆၶႃႈၼေႃႈ။ 将来 将来 ဢၼ်ၼႆႉၵေႃႈ မၼ်းတေပွင်ႇဝႃႈ ဝၼ်းတၢင်းၼႃႈမိူၼ်ၵၼ်ၼႆၶႃႈၼေႃႈ ပေႃးဝႃႈပၢၼ်တၢင်းၼႃႈႁဝ်းၸိူဝ်းၼၼ်ႉၼႆၶႃႈၼေႃႈ မၼ်းတေပဵၼ်ၸိူဝ်းၼႆၶႃႈ မၼ်းတေပွင်ႇဝႃႈၸိူင်ႉၼၼ်ၼႆၶႃႈၼေႃႈ။ သွင်ၶေႃႈ ၶေႃႈၼိုင်ႈ ၶေႃႈသွင်ၼႆၶႃႈၼေႃႈ ၸႂ်ႉၸိူဝ်းၵေႃႈလႆႈၶႃႈၼေႃႈ ၶႂ်ႈဝႃႈ ဢေႃႈ ၸႂ်ႉၸိူဝ်းၼႆၵေႃႈ မၼ်းတေပွင်ႇဝႃႈ ဝၼ်းတၢင်းၼႃႈမိူၼ်ၵၼ်ၶႃႈ။ ဝၼ်းတၢင်းၼႃႈၼႆႉမၼ်း ၵႂၢမ်းထႆးၵေႃႈ မၼ်းတေပွင်ႇဝႃႈ ဢၼႃႇၶူတ်ႉၼၼ်ႉၼႃႇၶႃႈၼေႃႈ။ 未来 将来 ၼႆႉၵေႃႈ မၼ်းတေပွင်ႇဝႃႈ ဝၼ်းတၢင်းၼႃႈမိူၼ်ၵၼ်ၶႃႈၼေႃႈ။ 过去 过去 ဢၼ်ပူၼ်ႉမႃးၼႆၶႃႈၼေႃႈ။ 很早以前 မိူဝ်ႈၵူႈပွၵ်ႈၼၼ်ႉၼႆၶႃႈၼေႃႈ။ 未来 未来 将来 သွင်ၶေႃႈၼႆႉၶႃႈၼေႃႈ မၼ်းတေမိူၼ်ၵၼ်ၶႃႈ တႄႇဝႃႈ တီႈပွင်ႇမၼ်းတေမိူၼ်ၵၼ်ၶႃႈၼေႃႈ တီႈပွင်ႇမၼ်းတေမိူၼ်ၵၼ် ဝၼ်းတၢင်းၼႃႈမိူၼ်ၵၼ်ၼႆၶႃႈၼေႃႈ။ ထႅင်ႈၵမ်းၶႃႈ 过去 ဢၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ။ 很早以前 မိူဝ်ႈၵူႈပွၵ်ႈပူၼ်ႉ မိူဝ်ႈၵူႈပွၵ်ႈၼၼ်ႉၼႆၶႃႈၼေႃႈ။ 未来 将来 ဝၼ်းတၢင်းၼႃႈမိူၼ်ၵၼ်ၶႃႈၼေႃႈ။ ဝၼ်းတၢင်းၼႃႈၼႆႉ မိူၼ်ၸိူင်ႉပွင်ႇဝႃႈ ၵႂၢမ်းထႆးၵေႃႈ တေႁွင်ႉ ဢၼႃႇၶူတ်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶဵၼ်ဝႆႉဝႃႈ ပဵၼ်ဝၼ်းတၢင်းၼႃႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ 进货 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 ၵမ်းၼႆႉၵႂႃႇၼႆၶႃႈၼေႃႈ။ မၼ်းတေပွင်ႇဝႃႈ ၵမ်းၼႆႉၵႂႃႇၼႆၶႃႈၼေႃႈ။ 先 先 先 ၵွၼ်ႇ ၵွၼ်ႇတေ ၸိူင်ႉၼႆၶႃႈၼေႃႈ။ ႁဝ်းသႂ်ႇဝႆႉဝႃႈ ၵွၼ်ႇၼႆၶႃႈၼေႃႈ။ 之后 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 တီႈလင်ၼႆၶႃႈၼေႃႈ။ တီႈလင် တီႈလင်ၼႆၶႃႈၼေႃႈ။ 后来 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 တၢင်းလင်မႃး တၢင်းလင်မႃးၼႆၶႃႈၼေႃႈ။ တၢင်းလင်မႃးၼႆၶႃႈၼေႃႈ။ 进货 进货 ၵမ်းၼႆႉၵႂႃႇၼႆၶႃႈၼေႃႈ။ 先 先 ၵွၼ်ႇ။ 之后 之后 တီႈလင်ၼႆၶႃႈၼေႃႈ။ တီႈလင် မၼ်းတေပွင်ႇဝႃႈ တီႈလင်ၼႆၶႃႈၼေႃႈ။ 后来 后来 တၢင်းလင်မႃး ထႅင်ႈၵမ်းၶႃႈၼေႃႈ။ 进货 ထႅင်ႈၵမ်းၶႃႈၼေႃႈ။ 进货 ၵမ်းၼႆႉၵႂႃႇ။ 先 ၵွၼ်ႇၼႆၶႃႈၼေႃႈ။ 先 ၼႆႉ မၼ်းတေပွင်ႇဝႃႈ ၵွၼ်ႇ ၵွၼ်ႇၼႆၶႃႈၼေႃႈ။ 之后 တီႈလင်ၼႆၶႃႈၼေႃႈ။ 之后 တီႈလင်။ 后来 后来 တၢင်းလင်မႃးၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ထုၵ်ႇၸႂ်ၵၼ်ဝႆႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းဢဝ်ၸွမ်းၵၼ် ဝၼ်းလိၼ်ဝၼ်းၼွၼ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈ သူၼ်ၸႂ် ပပ်ႉလိၵ်ႈၶႄႇ ၸိူင်ႉၼႆၶႃႈၼေႃႈ တွင်ႈတၵ်ႉသင်ႇလႆႈၶႃႈၼေႃႈ။ သင်ႇလႆႈတီႈ ဢၼ်ၼၼ်ႉၵေႃႈ ထူဝ်းမႃးထၢမ်လႆႈၶႃႈၼေႃႈ။ ဝႃႈထူဝ်း တေပၼ်ဝႆႉတၢင်းတႂ်ႈ ၶွမ်ႇမႅၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။